မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ထႆးသၢင်ႈႁူဝ်ႉလႅၼ်လိၼ် ဝူင်ႈၵၢင်ထႆး ၶႅမ်ႇပူဝ်းတီးယႃး ထႆး မႃးလေးသျႃး။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶုၼ်ဢၼုထိၼ်း ၶျၢၼ်းဝီးရႃးၵုၼ်း ၸွမ်ၽွင်းလူင်မိူင်းထႆးလႄႈ ပဵၼ်ပႃးၽွင်းလူင်ၾၢႆႇၼႂ်းမိူင်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ လႆႈၶပ်းၶိုင်ၵၢၼ် တႄႇၵၢၼ်ယူႇယဝ်ႉ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈ လႅၼ်လိၼ်ထႆး မႃးလေးသျႃး လႅၼ်လိၼ်ထႆး ၶႅမ်ႇပူဝ်းတီးယႃး ၼႆၶႃႈ။ ဢၼ်ပဵၼ်ငိုၼ်းတိုၼ်း လၢႆၸိူဝ်ႉလၢႆလွင်ႈ ၸိူဝ်းၼႆႉၼႆၵေႃႈ လႆႈဢုပ်ႇဢူဝ်းသေၵေႃႈ ၸတ်းၵၢၼ်ပွင်ၵၢၼ်ယဝ်ႉ ပွင်ၵၢၼ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၵေႃႇသၢင်ႈႁူဝ်ႉၼႂ်းပွၵ်ႈၵမ်းၼႆႉသမ်ႉၼႆ ယူႇပႃႈတႂ်ႈၵၢၼ်လုမ်းလႃးတူၺ်းထိုင်ၶွင်ၾၢႆႇတပ်ႉသိုၵ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတပ်ႉသိုၵ်းႁိူဝ်းၶႃႈၼေႃႈ ၵေႃႈဢဝ်ပုၼ်ႈၽွၼ်းတူၺ်းထိုင်ပိုၼ်ႉတီႈလႅၼ်လိၼ်ၾၢႆႇပွတ်းဝၼ်းဢွၵ်ႇ ႁိမ်းႁွမ်းၸႄႈတွၼ်ႈၸၼ်ထပူႇရီႇလႄႈ တရၢတ်ႇၼႆၶႃႈ။ ဢၼ်ပဵၼ်တပ်ႉသိုၵ်းသမ်ႉၼႆ ႁပ်ႉပုၼ်ႈၽွၼ်းတၢင်းပွတ်းတွၼ်ႈလႅၼ်လိၼ် တႄႇဢဝ်ၸႄႈတွၼ်ႈသႃႇၵႅဝ်ႈ ပႃးၸိၼ်းပူႇရီႇလႄႈ ဢူႇပူၼ်ႇရႃႇၶျထႃႇၼီႇၶႃႈ။ တွၼ်ႈတႃႇတွၼ်ႈတႂ်ႈၶႃႈၼေႃႈ မိူင်းထႆးပွတ်းတွၼ်ႈတႂ်ႈတႄႉၵေႃႈၼႆ ယူႇတီႈတပ်ႉသိုၵ်းမၢႆထီႉ 4 ၶႃႈ ႁပ်ႉပုၼ်ႈၽွၼ်း ၼႂ်းတွၼ်ႈၶွင်ၵၢၼ်ၵေႃႇသၢင်ႈႁူဝ်ႉတၢင်းပွတ်းတွၼ်ႈလႅၼ်လိၼ်ထႆး မႃးလေးသျႃးၼႆဢေႃႈ။ လွင်ႈတၢင်းတီႈဢၼ် ႁဵတ်းႁူဝ်ႉႁႄႉၵင်ႈ ဝူင်ႈၵၢင်လႅၼ်လိၼ်ၼႆႉတႄႉၵေႃႈၼႆ ပိူဝ်ႈတႃႇႁႄႉၵင်ႈ လွင်ႈလၵ်ႉလွမ်တေႃႉတၢင်ႇၵုၼ်ႇၵႃႉတၢင်းၶၢႆထိူၼ်ႇ ဢၼ်ပၢႆႈၶွၼ်ႇၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ လွင်ႈလၵ်ႉၶဝ်ႈဢွၵ်ႇမိူင်း ပႃးၸဵမ်လွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၼိမ်သဝ်းၼႂ်းပိုၼ်ႉတီႈ လႄႈၸိူဝ်းၼႆႉၶႃႈ။ မိူဝ်ႈလဵဝ်တႄႉၵေႃႈ လၢႆၸိူဝ်ႉလၢႆလွင်ႈၼႆႉၵေႃႈ လႆႈမီးလွင်ႈဢုပ်ႇဢူဝ်းဝၢင်းၽႅၼ်သေၵေႃႈ ၶိုင်ၵၢၼ်ယူႇယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၶူင်းၵၢၼ်ႁူဝ်ႉလႅၼ်လိၼ်ၼႆႉ ၵေႃႈတေမီးပႃးၵွင်ႈထၢႆႇ CCTV ဝႃႈ ပေႃးယဝ်ႉၵေႃႈ လွင်ႈမိူၼ်ၸိူင်ႉဝႃႈ ပၵ်းတႃတူၺ်းလွင်ႈဢဝ်ႁူမ်ႇလူမ်ႈ ဝႃႈသင်ဝႃႈၸိူဝ်းၼႆႉ ဝႃႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈဢေႃႈ။ ၵမ်းၼႆႉ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ၵူၼ်းလွမ်ၶဝ်ႈမိူင်းၼႆႉ ယင်းတိုၵ်ႉမီးယူႇတိၵ်းတိၵ်းၶႃႈၼေႃႈ။ ပဵၼ်သမ်ႉဝႃႈ မိူင်းႁဝ်းၶႃႈၼၼ်ႉ မီးမႃးလူင်ပွင်ၸိုင်ႈၸုၵ်းမႂ်ႇယဝ်ႉ ဝႃႈၼႆသေတႃႉၵေႃႈၼေႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်လၢႆပႃႈလၢႆၾၢႆႇသေၵေႃႈ ၶဝ်ႈၵႂႃႇၵူတ်ႇထတ်းတီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈ ဢိူင်ႇမႄႈတႃ ၸႄႈဝဵင်းမိူင်း ၸႄႈတွၼ်ႈၽယဝ်း။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းသေၵေႃႈ ႁူပ်ႉထူပ်းႁၼ်ၵူၼ်းလွမ်ၶဝ်ႈမိူင်း တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈၵူတ်ႇထတ်းသေၵေႃႈ လႆႈႁူပ်ႉထူပ်းႁၼ်ဝႃႈ မီးၵူၼ်းမိူင်းႁူမ်ႈတုမ်ၼႆႉ တင်းမူတ်း 63 ၵေႃႉၶႃႈ၊ ပဵၼ်ၽူႈၸၢႆး 33 ၵေႃႉ၊ ၽူႈယိင်း 30 ၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၶႃႈ မီးပီႈၼွင်ႉလၢႆလၢႆၸၢဝ်းၶိူဝ်းဝႆႉၶႃႈၼေႃႈ၊ ဢမ်ႇဝႃႈတေပဵၼ်ပီႈၼွင်ႉပဢူဝ်း ပီႈၼွင်ႉတႆး ပီႈၼွင်ႉယၢင်း လိူဝ်သေၼၼ်ႉၵေႃႈ မီးပႃးလုၵ်ႈဢွၼ်ႇ ဢႃႇယုတႅမ်ႇလိူဝ်သေ 18 ပီၼႆႉ သၢမ်ၵေႃႉၼႆၶႃႈ။ ၸိူဝ်းၶဝ်ၼႆႉၵေႃႈ လၢတ်ႈဝႃႈ လႆႈဢွၼ်ၵၼ်တိတ်းတေႃႇၵပ်းသိုပ်ႇ တီႈၼၢႆးၼႃႈပွႆးၸႃး ၸိုဝ်ႈႁွင်ႉဝႃႈ သႅမ်းလႄႈ ပလၢမ်းၼႆၶႃႈဢေႃႈ။ ယဝ်ႉၵေႃႈ ၸိူဝ်းၶဝ်ၼႆႉတႄႉ လႆႈလၵ်ႉလွမ်မႃးတၢင်းၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၶႃႈ။ ၶီႇလူတ်ႉတူႈ ယဝ်ႉၵေႃႈ ၵႃးလၢႆလၢႆလမ်း မိူၼ်ၸိူင်ႉဝႃႈ တေႃႉသူင်ႇၵႂႃႇပဵၼ်တွၼ်ႈပဵၼ်တွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ၵူၼ်းႁေႃႈၵႃးၶဝ်ၼႆႉၵေႃႈ လႆႈႁပ်ႉဢဝ်ၸိူဝ်းၶဝ် တီႈတၢင်းပွတ်းတွၼ်ႈမႄႈသၢႆသေၵေႃႈ ဢဝ်မႃးဝႆႉတီႈႁိူၼ်း ဢၼ်မီးဝႆႉယူႇတီႈမႄႈတႃၽူႈမိၼ်းၼႆႉၶႃႈ ပိူဝ်ႈတႃႇသိုပ်ႇသူင်ႇၵႂႃႇထႅင်ႈ ၵေႃႈတေပဵၼ်တီႈ ပိုၼ်ႉတီႈဢၼ်ယၢင်ႇၵေႃႈ တႃႈလူတ်ႉၾႆး တီႈၸႄႈတွၼ်ႈၽိတ်ႉသၼုလူၵ်ႈ လႄႈ တီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆၶႃႈဢေႃႈ။ ၸိူဝ်းၶဝ်လၢတ်ႈထႅင်ႈဝႃႈ လႆႈၸၢႆႇပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉလႂ်ၼႆႉ 8,500 တေႃႇထိုင် 10,000 ဝၢတ်ႇၼႆဢေႃႈ။ ပဵၼ်သမ်ႉဝႃႈ တေမီးဢၼ်ပဵၼ်ဝႂ်ၶၢမ်ႈၶူဝ် ပေႃးတႃႇၽၢတ်ႉ ဝႃႈၼႆသေတႃႉ ၵူၺ်းၵႃႈဝႃႈ ၸိူဝ်းၶဝ်ၼၼ်ႉသမ်ႉၼႆ ဢမ်ႇမီးဝႂ်ၶႂၢင်ႉၶဝ်ႈမိူင်း ၼင်ႇထုၵ်ႇမႅၼ်ႈပၵ်းပိူင်လႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈဢဝ်တၢင်းၽိတ်းၸိူဝ်းၶဝ် ဝႃႈလူၺ်ႈလွင်ႈလွမ်ၶဝ်ႈမိူင်း ႁဵတ်းၼႆႁေလႄႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈမိူင်းၽယဝ်းသေ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ တွၼ်ႈတႃႇလုၵ်ႈဢွၼ်ႇသၢမ်ၵေႃႉၼၼ်ႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် သူင်ႇၵႂႃႇတီႈႁိူၼ်းလုမ်းလႃးတူၺ်းထိုင်လုၵ်ႈဢွၼ်ႇလႄႈ ၼႃႈႁေႃတေႃႇႁိူၼ်း တီႈၸႄႈတွၼ်ႈၽယဝ်းၼႆၶႃႈၼေႃႈ ပိူဝ်ႈတႃႇတူၺ်းထိုင်ပၼ်ၸွမ်းၼင်ႇသုၼ်ႇလုၵ်ႈဢွၼ်ႇၼၼ်ႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ပိူၼ်ႈတေထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ သူင်ႇၸိူဝ်းၶဝ်ၼႆႉ ပွၵ်ႈၶိုၼ်းဝၢၼ်ႈမိူင်းၵႂႃႇၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၽယဝ်းတၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ၵႃးတၢင်ႇၵူၼ်းလွမ်ၶဝ်ႈမိူင်း ၽႃႇၺႃးသႂ်ႇ ၵႃးၶွင်ၽူႈၵွၼ်းၸႄႈဝဵင်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းၸႄႈဝဵင်းထႃႈသႄႉ ၸႄႈတွၼ်ႈၶျုမ်းၽွၼ်း လႄႈတင်း ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇၶႃႈ လႆႈႁူမ်ႈၵၼ်သေၵေႃႈ လႆႈၶဝ်ႈၵႂႃႇၵူတ်ႇထတ်း ႁိူၼ်းလိုဝ်ႈတီႈၼိုင်ႈ ဢၼ်မီးဝႆႉယူႇတီႈ မူႇတီႈ 4 ဢိူင်ႇထႃႈၶၢမ်ႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ ပိုၼ်ႉတီႈႁိူၼ်းလင်ၼႆႉၼႆႉ ပဵၼ်တီႈဢၼ်ဢဝ်ႁႅင်းၵၢၼ် မႃးလိုဝ်ႈမႃးယူႇဝႆႉ ၸူဝ်ႈၶၢဝ်းဢေႃႈ ၸိူဝ်းၵူၼ်းဢၼ်ၶဝ်ႈမိူင်းဢမ်ႇၸွမ်းမၢႆမီႈ ဝႃႈသင်ဝႃႈၸိူဝ်းၼႆႉ ပိူဝ်ႈတႃႇႁၢင်ႈႁႅၼ်းတူဝ် ဢဝ်ပီႈၼွင်ႉႁႅင်းၵၢၼ်ၼႆႉ သူင်ႇၵႂႃႇတီႈမိူင်းမႃးလေးသျႃးၼႆၶႃႈဢေႃႈ။ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵႂႃႇၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ၵႃးသီလမ်ၶႃႈၼေႃႈ ပဵၼ်ၵႃးဢၼ်လီထၢင်ႇထိူမ်ဝႃႈ ဢဝ်တၢင်ႇႁႅင်းၵၢၼ် ၵူၼ်းလွမ်ၶဝ်ႈမိူင်း ဝႃႈသင်ဝႃႈၸိူင်ႉၼႆ။ ၵူၺ်းၵႃႈဝႃႈ ၵူၼ်းႁေႃႈၵႃးၼၼ်ႉၶႃႈၼႃ လႆႈႁိမ်ၼႅတ်ႈႁေႃႈသေၵေႃႈ ၵႂႃႇၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လမ်းၸွမ်းၶႃႈ လိုၼ်းသုတ်းၵေႃႈ ၵုမ်းတူဝ်လႆႈၼႆၼေႃႈ။ လႆႈၵူတ်ႇထတ်းတီႈၼႂ်းလူတ်ႉၵႃးၼၼ်ႉၼႆ ႁူပ်ႉထူပ်းႁၼ်ၵူၼ်းၶီႇမႃးၼႆႉ မီးယူႇ 14 ၵေႃႉၶႃႈ။ ၸိူဝ်းၶဝ်ၼႆႉၵေႃႈ ၼွၼ်းဝႃႈသွၼ်ႈဝႆႉယူႇတီႈၼႂ်းၵႃး ႁဵတ်းၼႆၼၼ်ႉၶႃႈၼႃၼေႃႈ။ မၢင်ၸိူဝ်းၵေႃႈ ဢဝ်တိုဝ်ႉတၢင်း လပ်းသိင်ႇဝႃႈႁၢင်ႈဝႃႈၸိူင်ႉၼႆၵေႃႈ လႅၼ်ႈပၢႆႈၶဝ်ႈၵႂႃႇတီႈၼႂ်းပႃႇၼႂ်းထိူၼ်ႇ ဝႃႈၸိူင်ႉၼႆၵေႃႈမီး။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈလမ်းၸွမ်း ႁဵတ်းၸိူင်ႉၼႆ လိုၼ်းသုတ်းၵေႃႈ တီႉၺွပ်းၵုမ်းတူဝ်လႆႈႁႃႈၵေႃႉၼႆၶႃႈဢေႃႈ။ ႁဵဝ်းလႄႈ ပေႃးဝႃႈမႃးၼပ်ႉသွၼ်ႇႁူမ်ႈတင်းမူတ်း ဢၼ်တီႉၺွပ်းလႆႈပွၵ်ႈၵမ်းၼႆႉတႄႉၵေႃႈ 19 ၵေႃႉၶႃႈ၊ ပဵၼ်ၽူႈၸၢႆး 11 ၵေႃႉလႄႈ ၽူႈယိင်းပႅတ်ႇၵေႃႉၼႆၶႃႈ။ မၼ်းပွင်ႇဝႃႈ မိူဝ်ႈၽူႈမီးပုၼ်ႈၽွၼ်းၶဝ် ထတ်းတီႈၼိူဝ်ၵႃးၼၼ်ႉၶႃႈၼႃၵေႃႈ ထူပ်းႁၼ်ၵႃး ထူပ်းႁၼ်ၵူၼ်းၼႆႉ မီးဝႆႉယူႇၼိူဝ်ၵႃးၼႆၶႃႈၼႃ။ ၸိူဝ်းဢၼ်ဢမ်ႇယူႇတေႃႇၼႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၶဝ်ၵေႃႈတိုဝ်ႉတၢင်းၼၼ်ႉ ႁႅဝ်ႇၵေႃႈလႅၼ်ႈပၢႆႈ၊ ၸိူဝ်းဢၼ်လႅၼ်ႈပၢႆႈၵေႃႈ ဢမ်ႇလွတ်ႈၼၼ်ႉၼႃၼေႃႈ။ ၽူႈမီးပုၼ်ႈၽွၼ်းၶဝ် လမ်းတီႉႁေၵေႃႈ ထိုင်တီႈၺွပ်းလႆႈထႅင်ႈႁႃႈၵေႃႉ ႁဵတ်းၼႆၶႃႈ။ ၵမ်းၼႆႉ လႆႈတွင်ႈလႆႈထၢမ်ႁေ လႆႈႁူႉဝႃႈ ၸိူဝ်းၶဝ်ၼႆႉ လုၵ်ႉမႃးတီႈ ဝဵင်းလိူဝ်ႇမၼ်းတလေး လႄႈ ဝဵင်းလူင်တႃႈၵုင်ႈၶႃႈ။ လွမ်ၶဝ်ႈမိူင်းၼႂ်းမိူဝ်ႈဝၼ်းထီႉ 19 သေၵေႃႈ ၸိူဝ်းၶဝ်မီးၽႅၼ်တေၵႂႃႇတီႈမိူင်းမႃးလေးသျႃး လႄႈ ပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉလႂ်ၼႆႉ 44,000 ဝၢတ်ႇၼႆဢေႃႈ။ လႆႈႁူႉဝႃႈ ၵူၼ်းၸိူဝ်းဢၼ်လၵ်ႉလွမ်တေႃႉၵူၼ်းၶဝ်ႈၵူၼ်းဢွၵ်ႇမိူင်းၼႆႉၶႃႈၼႃ ၼိုင်ႈဝူင်ႈၼႆႉ ၶဝ်တေလႅၼ်ႈၵႃးၼႆႉ သွင်ထိုင်သၢမ်ပွၵ်ႈလႄႈ ၸိူဝ်းၼႆႉၼႆဢေႃႈ။ ႁိူၼ်းလင်ၼၼ်ႉၼၼ်ႉၼႆၵေႃႈ လႆႈႁူႉဝႃႈ မိူၼ်ၸိူင်ႉဝႃႈ မီးၵူၼ်းမႃးယူႇ မႃးႁၢင်ႈဢဝ်ၵူၼ်းမႃးယူႇဝႆႉၸူဝ်ႈၶၢဝ်းၸိူင်ႉၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈဝၢင်းၽႅၼ် ၶဝ်ႈႁႃဢၼ်ပဵၼ်ၸဝ်ႈႁိူၼ်းၼႆႉ ႁဵတ်းၸိူင်ႉၼႆဢေႃႈ။ လိုၼ်းသုတ်းၵေႃႈ လႆႈႁူပ်ႉထူပ်းၺႃးၸဝ်ႈႁိူၼ်းၼႆႉ ဢႃႇယုမီး 55 ပီၶႃႈ။ ၵူၺ်းၵႃႈ ၸဝ်ႈႁိူၼ်းတႄႉၵေႃႈ လၢတ်ႈဝႃႈ ဢမ်ႇလႆႈႁူႉဢီႈသင်ၸွမ်းၼၼ်ႉ ဢမ်ႇလႆႈၵဵဝ်ႇၶွင်ႈဢီႈသင်ၸွမ်း ႁိူၼ်းလင်ၼႆႉတႄႉၵေႃႈ မႅင်ႇပိူၼ်ႈၶႃႈ ၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၵူၺ်းၼႃႇဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းထႅင်ႈ သိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈၸၢတ်ႈပၢၼ်ၵူၼ်းယၢၼ်မိူင်းဢၼ်ဝႃႈၼႆႉၵေႃႈ ဢမ်ႇငၢႆႈငၢႆႈတႄႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။